မႂ်ႇသုင်လူၺ်ႈၼႃႈၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢူဝ်ႇၶေႇ တီႈၶိူဝ်း ပုၵ်ႈႁဵၼ်းၼိုင်ႈ မီးတီႈ မီးႁူဝ်ၶေႃႈဝႃႈ 介绍 ၼႆၶႃႈၼေႃႈ။ ဢူဝ်ႇၶေႇ 介绍 ၼႆၵေႃႈ ပွင်ႇဝႃႈ ၼႄႉၼမ်းၶႃႈၼေႃႈ လူၺ်ႈၼႃႈၶႃႈၼေႃႈ။ ဢူဝ်ႇၶေႇ ၼႂ်းဝီႇတီႇဢူဝ်ႇပုၵ်ႈၼႆႉတႄႉၼႆႉ ႁဝ်းမႃးႁဵၼ်းၸွမ်းၵၼ် ဢူဝ်ႇၶေႇ ၵႂၢမ်းလၢတ်ႈၵႂၢမ်းၸႃမၼ်း မိူၼ်ၸိူင်ႉၼင်ႇ ၵႂၢမ်းထၢမ်ၸိူဝ်းၼႆႉၶႃႈၼေႃႈ လူၺ်ႈၼႃႈၶႃႈၼေႃႈ။ ဢူဝ်ႇၶေႇ မၼ်းၵေႃႈတေၶဝ်ႈဢသုင်းတွၼ်ႈတႃႇ လူၺ်ႈၼႃႈၶဝ် တႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ 去大尖塔，我们要注意些什么？ 去大尖塔，我们要注意些什么？ သင်ဝႃႈ ၵႂႃႇတီႈၵွင်းမူးလူင် ၶျူဝေးတၵုင်ႇ ႁဝ်းလူဝ်ႇလႆႈၽၢင်ႉသတိ ၸိူဝ်းလႂ်လၢႆလၢႆ ၼႆၶႃႈၼေႃႈ။ ဢူဝ်ႇၶေႇ မၼ်းမီးတီႈပွင်ႇၸိူင်ႉၼႆၶႃႈ လူၺ်ႈၼႃႈၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းၵမ်းတူဝ်တူဝ်ၶႃႈၼေႃႈ။ 去 ပွင်ႇဝႃႈ ၵႂႃႇၶႃႈၼေႃႈ။ 大尖塔 大尖塔 ၼႆႉ ပွင်ႇဝႃႈ ၵွင်းမူးလူင် ၶျူဝေးတၵုင်ႇ ဢၼ်မီးယူႇတီႈတႃႈၵုင်ႈ ဝဵင်းတႃႈၵုင်ႈၼၼ်ႉယဝ်ႉၶႃႈၼေႃႈ လူၺ်ႈၼႃႈၶႃႈၼေႃႈ။ 我们 ၼႆၵေႃႈ ႁဝ်းၶႃႈၼေႃႈ။ 要 ပွင်ႇဝႃႈ လူဝ်ႇၶႃႈၼေႃႈ။ 我们要 ႁဝ်းလူဝ်ႇ လူဝ်ႇၸိူင်ႉႁိုဝ်လႃႇ ဝႃႈၼႆၸိုင် 注意 ၶႃႈၼေႃႈ။ 注意 ၼႆႉ ပွင်ႇဝႃႈ ဢူဝ်ႇၶေႇ ၽၢင်ႉသတိၶႃႈၼေႃႈ။ ဢူဝ်ႇၶေႇ ၽၢင်ႉတိူၼ်း ၽၢင်ႉသတိၶႃႈၼေႃႈ။ 些什么 ၼႆၵေႃႈ ၸိူဝ်းလႂ်လၢႆလၢႆ ၼႆၶႃႈၼေႃႈ။ ဢူဝ်ႇၶေႇ 去大尖塔，我们要注意些什么？ သင်ဝႃႈ ၵႂႃႇတီႈၵွင်းမူးလူင် ၶျူဝေးတၵုင်ႇၼႆ ႁဝ်းလူဝ်ႇလႆႈၽၢင်ႉသတိ ၸိူဝ်းလႂ်လၢႆလၢႆ ၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉဝႃႈ လူဝ်ႇလႆႈၽၢင်ႉသတိ ႁဝ်းတေဢမ်ႇလႆႈ ပေႃးပဵၼ်ၼၢင်းယိင်းၼႆၵေႃႈ တေဢမ်ႇလႆႈၼုင်ႈပိတ်ႉၼုင်ႈပွတ်းၼၼ်ႉၶႃႈၼႃႇၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ ပေႃးၵႂႃႇၼႆၵေႃႈ ႁႂ်ႈမၼ်းပေႃးမႅၼ်ႈၵၼ်တင်း ယဉ်ကျေးမှု လွင်ႈယဵၼ်ငႄႈ ၽိင်ႈငႄႈ ပုတ်ႉထၽႃႇသႃႇႁဝ်းၼႆ ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼၼ်ၶႃႈ လူၺ်ႈၼႃႈၶႃႈၼေႃႈ။ ၶေႃႈတွပ်ႇမၼ်းတႄႉ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၶႃႈ ႁဝ်းမႃးတူၺ်းထႅင်ႈ မၢႆထီႉသွင် တၢင်းတႂ်ႈၼႆႉၶႃႈၼေႃႈ။ 昂山市场里都有些什么店？ 昂山市场里都有什么店？ တီႈၼႂ်းၵၢတ်ႇဢွင်ႇသၢၼ်းၼၼ်ႉ မီးသႅင်ႇဢီႈသင်လၢႆလၢႆလႃႇ ၼႆၶႃႈၼေႃႈ။ ဢၢင်ႇသၢၼ်းၼႆႉ 昂山市场 ၼႆႉ ပွင်ႇဝႃႈ ဢူဝ်ႇၶေႇ ၵၢတ်ႇဢွင်ႇသၢၼ်းၶႃႈၼေႃႈ။ ဢူဝ်ႇၶေႇ 昂山 ၼႆႉ ပွင်ႇဝႃႈ ဢွင်ႇသၢၼ်းၶႃႈၼေႃႈ။ 市场 ၼႆႉသမ်ႉ ပွင်ႇဝႃႈ ၵၢတ်ႇၶႃႈၼေႃႈ။ ပုၼ်ႉၵေႃႈ 昂山市场 ၼႆႉၵေႃႈ ပွင်ႇဝႃႈ ၵၢတ်ႇဢွင်ႇသၢၼ်းၼႆၶႃႈၼေႃႈ။ ဢူဝ်ႇၶေႇ မၼ်းပဵၼ်ၸိုဝ်ႈၵၢတ်ႇၶႃႈၼႃႇၼေႃႈ။ ၵွပ်ႈဝႃႈ ပဵၼ်ၵူၼ်းၼႂ်းမိူင်းမၢၼ်ႈၶဝ်ၼႆႉ ပဵၼ်ၸၢဝ်းၶိူဝ်းမၢၼ်ႈၶဝ်ၼႆႉၼႆႉ ၶဝ်လႆႈၸႂ်ႉၸိုဝ်ႈမၼ်းၸိူင်ႉၼႆၶႃႈ လူၺ်ႈၶႃႈၼေႃႈ။ 里 ၼႆႉသမ်ႉ ပွင်ႇဝႃႈ ၼႂ်းၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇဝႃႈ ၸဝ်ႈၸၢမ်ႇထုၼ်း 市场 ၼႆႉၵေႃႈ ၸဝ်ႈၸၢမ်ႇထုၼ်း ၵၢတ်ႇၸဝ်ႈၸၢမ်ႇထုၼ်းၼႆႉ မၼ်းတေပဵၼ်ၸိူင်ႉၼႆၶႃႈ လူၺ်ႈၶႃႈၼေႃႈ။ 都有些什么店 ၼႆႉၵေႃႈ မီးသႅင်ႇဢီႈသင်လၢႆလၢႆၶႃႈၼေႃႈ။ 都有 ၼႆႉၵေႃႈ မီးၶႃႈၼေႃႈ။ 些什么店 ၼႆႉၵေႃႈ သႅင်ႇၸိူဝ်းလႂ်လၢႆလၢႆၼႆၶႃႈၼေႃႈ။ ဢူဝ်ႇၶေႇ 昂山市场里都有什么店 ၼႆၶႃႈၼေႃႈ။ တီႈၼႂ်းၵၢတ်ႇဢွင်ႇသၢၼ်းၼၼ်ႉ မီးသႅင်ႇဢီႈသင်လၢႆလၢႆလႃႇ ၼႆၶႃႈၼေႃႈ။ ဢူဝ်ႇၶေႇ တႅမ်ႈဝႆႉတီႈၼႂ်းပပ်ႉၶႃႈ လူၺ်ႈၶႃႈၼေႃႈ။ တႅမ်ႈဝႆႉတီႈၼႂ်းပပ်ႉႁေ ပဵၼ်ၵေႃႈၼႆ ၽိုၵ်းလူၽိုၵ်းဢၢၼ်ႇ မိူၼ်ၸိူင်ႉၼင်ႇ ၶူးႁဝ်းသွၼ်ပၼ်မိူဝ်ႈလဵဝ်ၼႆႉၶႃႈၼေႃႈ။ ပေႃးႁဵတ်းၸိူင်ႉၼႆၵွၼ်ႇၼႆ လုၵ်ႈႁဵၼ်းၶဝ် ၸင်ႇတေတွင်းၵၼ်ၶႃႈၼေႃႈ။ ႁဝ်းၸင်ႇလႆႈတွင်းၵိုမ်းၶႃႈၼေႃႈ။ ဢူဝ်ႇၶေႇ ပေႃးတူၺ်းလၢႆလၢႆၵူၺ်းတႄႉၼႆ မၼ်းၵေႃႈတေပေႃးတွင်းႁိုင်လႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ထွႆၵႂၢမ်းမၼ်း ဢၼ်ၶူးသွၼ် မၢင်တူဝ်မၢင်တူဝ် ဢၼ်ၶူးလႄႈၵေႃႈ သပႅင်းဝႃႈ ပဵၼ်ၵမ်းတူဝ်ၵမ်းတူဝ်ၼၼ်ႉ တႅမ်ႈဝႆႉၼႂ်းပပ်ႉသေ ၵႆႉဢၢၼ်ႇပၼ်ၶႃႈၼေႃႈ။ ဢူဝ်ႇၶေႇ ၼႆႉပဵၼ်လွၵ်းလၢႆးၶႅမ်ႉတီႈသုတ်းၶႃႈၼေႃႈ။ 我们可以去昂山市场做些什么？ 我们可以去昂山市场做些什么？ တီႈၼႂ်းၵၢတ်ႇဢွင်ႇသၢၼ်းၼၼ်ႉ ႁဝ်းၸၢင်ႈၵႂႃႇႁဵတ်းၸိူဝ်းလႂ်လၢႆလၢႆ ၼႆၶႃႈၼေႃႈ။ ဢူဝ်ႇၶေႇ 我们 ႁဝ်းၶႃႈၼေႃႈ။ 我们 ႁဝ်း 可以去 ၼႆၵေႃႈ ၵႂႃႇလႆႈၶႃႈၼေႃႈ။ 可以去 ၵႂႃႇလႆႈ။ 昂山市场 ၼႆၵေႃႈ ပွင်ႇဝႃႈ ၵၢတ်ႇဢွင်ႇသၢၼ်းၶႃႈၼေႃႈ။ ပေႃးဝႃႈ ၸဝ်ႈၸၢမ်ႇထုၼ်း 市场 ၼႆၵေႃႈ ပွင်ႇဝႃႈ ၵၢတ်ႇၸဝ်ႈၸၢမ်ႇထုၼ်း ၼႆၶႃႈၼေႃႈ။ 做些 做 ၼႆ ပွင်ႇႁဵတ်းၶႃႈၼေႃႈ။ 些什么 ၼႆၵေႃႈ ၸိူဝ်းလႂ်လၢႆလၢႆၶႃႈၼေႃႈ။ 我们可以去昂山市场做些什么 ၼႆၵေႃႈ တီႈၼႂ်းၵၢတ်ႇဢွင်ႇသၢၼ်းၼၼ်ႉ ႁဝ်းၸၢင်ႈၵႂႃႇႁဵတ်းၸိူဝ်းလႂ်လၢႆလၢႆ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၶႃႈ လွင်ႈၶွင်ၶႃႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈတၢင်းၼႃႈၼႆႉၶႃႈၼေႃႈ။ ယႃႇသင်ၶႃႈၼေႃႈ။ 外国游客喜欢去哪里买东西？ 外国游客喜欢去哪里买东西？ ၵူၼ်းၼွၵ်ႈမိူင်းၶဝ် ၵျိူၵ်ႈၵႂႃႇတီႈလႂ်လၢႆလၢႆသေ သိုဝ်ႉၶူဝ်းၶွင် ၼႆၶႃႈၼေႃႈ။ ဢူဝ်ႇၶေႇ တီႈၼႆႈၼႆႉ ၶူးပိၼ်ႇဝႆႉၼႆႉ မၼ်းၽိတ်းဝႆႉဢိတ်းၶႃႈၼေႃႈ။ ဢူဝ်ႇၶေႇ မၼ်းပေႃးမႅၼ်ႈၶႃႈၼေႃႈ။ 外国游客 ၼႆၵေႃႈ ပွင်ႇဝႃႈ ဢူဝ်ႇၶေႇ ၵူၼ်းၼွၵ်ႈမိူင်းၶႃႈၼေႃႈ။ ၵူၼ်းၼွၵ်ႈမိူင်း ၵူၼ်းလႄႇလၢဝ်းမိူင်းၶဝ် ၸိူင်ႉၶႃႈၼေႃႈ။ ၵူၼ်းၼွၵ်ႈမိူင်းၶဝ် ၼႆၶႃႈၼေႃႈ။ 喜欢去 လႆႈၸႂ်ၵႂႃႇ 哪里 ၼႆၵေႃႈ တီႈလႂ် 买东西 ၼႆ ပွင်ႇဝႃႈ သိုဝ်ႉၶူဝ်းၶွင်ၶႃႈၼေႃႈ။ 买东西 သိုဝ်ႉၶူဝ်းၶွင် 买 ပွင်ႇဝႃႈ သိုဝ်ႉ 东西 ပွင်ႇဝႃႈ ၶူဝ်းၶွင် 买东西 ၼႆၵေႃႈ ပွင်ႇဝႃႈ သိုဝ်ႉၶူဝ်းၶွင်ၶႃႈ ၼႆၶႃႈၼေႃႈ။ ဢူဝ်ႇၶေႇ ႁိူၺ်း မႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ 哪个季节蚊子比较多？ 哪个季节蚊子比较多？ ရႃႇသီႇဢုတု ဢၼ်လႂ် မီးယုင်းၼမ်လိူဝ်ပိူၼ်ႈ ၼႆၶႃႈၼေႃႈ။ ဢူဝ်ႇၶေႇ 哪个 ၼႆၵေႃႈ ပွင်ႇဝႃႈ ဢၼ်လႂ်ၶႃႈၼေႃႈ။ 季节 ၼႆ ပွင်ႇဝႃႈ ၶၢဝ်းၶႃႈၼေႃႈ။ ထႅင်ႈမဵဝ်းၵေႃႈ ရႃႇသီႇဢုတုၶႃႈၼေႃႈ။ ဢူဝ်ႇၶေႇ ရႃႇသီႇဢုတု။ 季节 ၼႆႉ ပွင်ႇဝႃႈ ၶၢဝ်း ရာသီဥတု ၶႃႈၼေႃႈ။ ဢူဝ်ႇၶေႇ ၶၢဝ်းၽူၼ်ဝႃႈ ၶၢဝ်းၵတ်းဝႃႈ ၶၢဝ်းမႆႈဝႃႈ ၸိူင်ႉၼႆၶႃႈၼေႃႈ။ ၸိူင်ႉၶႃႈ လွင်ႈၵေႃႈၶႃႈၼေႃႈ။ 蚊子 ၼႆႉၵေႃႈ ပွင်ႇဝႃႈ ယုင်းၶႃႈၼေႃႈ။ 比较 ၼႆႉ ပွင်ႇဝႃႈ လိူဝ် ၼမ် လိူဝ်ၶႃႈၼေႃႈ။ 多 ၼႆႉသမ်ႉ ပွင်ႇဝႃႈ ၼမ် ၼႆၵေႃႈ 比较多 ပေႃးၼႆၵေႃႈ ပွင်ႇဝႃႈ ၼမ်လိူဝ်ၶႃႈၼေႃႈ။ ဢူဝ်ႇၶေႇ တီႈတူဝ်ၼႆႉၼႆႉၼႆႉ တီႈတူဝ်ၼႆႉၶႃႈ လွင်ႈၵေႃႈၶႃႈၼေႃႈ။ ဢေႃႈ တီႈတူဝ်ၼႆႉၼႆႉၼႆႉ ဢူဝ်ႇၶေႇ ႁဝ်းလူဝ်ႇသႂ်ႇပၼ် adjective မၼ်းၵူၺ်းၶႃႈၼေႃႈ။ Adjective ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇဝႃႈ ၶႅမ်ႉဝႃႈ ႁၢႆႉဝႃႈ လီဝႃႈ ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ မိူၼ်ၸိူင်ႉၼင်ႇဝႃႈ 比较好 ၼႆၵေႃႈ ပွင်ႇဝႃႈ လီလိူဝ်၊ 比较坏 ၼႆၵေႃႈ ႁၢႆႉလိူင်ႇလိူဝ် ၶႃႈၼေႃႈ။ 比较高 ၼႆၵေႃႈ သုင်လိူဝ်၊ 比较矮 ၼႆၵေႃႈ ပွၵ်ႈလိူဝ် ၼႆၸိူင်ႉၼႆၶႃႈ လွင်ႈၵေႃႈၶႃႈၼေႃႈ။ ဢူဝ်ႇၶေႇ 哪个季节蚊子比较多 ၼႆၵေႃႈ ရာသီဥတု လႂ် မီးယုင်းၼမ်လိူဝ်ပိူၼ်ႈလႃႇ ၼႆၶႃႈၼေႃႈ။ ဢူဝ်ႇၶေႇ လွင်ႈၵေႃႈၶႃႈၼေႃႈ။ 缅甸的旅游景点大多以什么为主 ၶႃႈၼေႃႈ။ 缅甸的旅游景点大多以什么为主 ၼႆၶႃႈၼေႃႈ။ တီႈလႄႇၼႂ်းမိူင်းမၢၼ်ႈၼႆႉ ၵမ်ႈပႃႈၼမ် ပိူင်လူင်မၼ်း ပဵၼ်တီႈလႂ်လၢႆလၢႆ ၼႆၶႃႈ။ ဢူဝ်ႇၶေႇ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ 缅甸 ပွင်ႇဝႃႈ မိူင်းမၢၼ်ႈၶႃႈၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈႁဝ်းၼႆႉၶႃႈၼေႃႈ။ 旅游景点 ၼႆႉ 旅游景点 ၼႆႉ ပွင်ႇဝႃႈ တီႈလႄႇလၢဝ်း တီႈၵူၼ်း တီႈလႄႇလၢဝ်း တီႈလႄႇလၢဝ်းၶႃႈၼေႃႈ။ 旅游景点 ၼႆႉ တီႈလႄႇလၢဝ်း ဢူဝ်ႇၶေႇ တီႈဢၼ်ပိူၼ်ႈမႃးၼမ် တီႈဢၼ်ပဵၼ်ပိူင်လူင်မၼ်းၼႃႇၶႃႈၼေႃႈ။ ဢူဝ်ႇၶေႇ 旅游 ပွင်ႇဝႃႈ လႄႇ 景点 ၼႆႉသမ်ႉ ပွင်ႇဝႃႈ ဢထိၵ ပိူင်လူင်မၼ်း တီႈဢၼ်ပိူၼ်ႈမႃးၼမ် ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ 旅游景点 ၼႆႉၵေႃႈ ဢူဝ်ႇၶေႇ တီႈလႄႇလၢဝ်း တီႈဢၼ်ပိူၼ်ႈမႃးၼမ်ၼၼ်ႉၶႃႈၼေႃႈ။ 大多 ၼႆႉ ပွင်ႇဝႃႈ ၵမ်ႈပႃႈၼမ်ၶႃႈၼေႃႈ။ ဢူဝ်ႇၶေႇ 什么 ၼႆႉသမ်ႉ ပွင်ႇဝႃႈ ဢီႈသင်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ တူဝ်ၼႆႉၶႃႈၼေႃႈ တူဝ် 以 တင်း 为主 ၼႆႉသမ်ႉ ပွင်ႇဝႃႈ ပိူင်လူင် ဢၼ်ၼၼ်ႉၵေႃႈ ဢထိၵ ၼႆၶႃႈၼေႃႈ။ ပိူင်လူင်ၵေႃႈၸႂ်ႈ ဢထိၵၵေႃႈၸႂ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉၶႃႈၼေႃႈ 什么 ၼႆႉသမ်ႉ ပွင်ႇဝႃႈ ဢီႈသင်ၼႆၵေႃႈ 以什么为主 ၼႆၵေႃႈ ပိူင်လူင်မၼ်းပဵၼ်ဢီႈသင်ၼႆၶႃႈၼေႃႈ။ တီႈၼႆႈသမ်ႉ ႁဝ်းလၢတ်ႈလွင်ႈဢွင်ႈတီႈၼႆၵေႃႈ ပိူင်လူင်မၼ်းပဵၼ်တီႈလႂ်လႃႇ ၼႆၸိူင်ႉၼႆၶႃႈၼေႃႈ။ 缅甸的旅游景点大多以什么为主 ၼႆၵေႃႈ တီႈလႄႇလၢဝ်း ၼႂ်းမိူင်းမၢၼ်ႈၼႆႉ ၵမ်ႈပႃႈၼမ် ပိူင်လူင်မၼ်းပဵၼ်တီႈလႂ်လၢႆလၢႆ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ လွင်ႈၵေႃႈၶႃႈၼေႃႈ ယၢပ်ႇသင်ၶႃႈၼေႃႈ။ ဢူဝ်ႇၶေႇ 你觉得缅甸人民怎么样？ 你觉得缅甸人民怎么样？ မႂ်းဝူၼ်ႉဝႃႈ ၵူၼ်းမိူင်းမၢၼ်ႈႁဝ်းၼႆႉ ပဵၼ်ၵူၼ်းမဵဝ်းၸိူင်ႉႁိုဝ် ၼႆၶႃႈၼေႃႈ။ ဢူဝ်ႇၶေႇ ပဵၼ်ၵူၼ်းမဵဝ်းၸိူင်ႉႁိုဝ် ဢၼ်ဝႃႈၼႆႉ ဢူဝ်ႇၶေႇ ႁဝ်းမႃးတူၺ်းၵၼ်တင်းၵၼ်ၶႃႈၼေႃႈ။ 你 မႂ်း 觉得 觉得 ၼႆႉ ပွင်ႇဝႃႈ ဝူၼ်ႉဝႃႈၶႃႈၼေႃႈ။ 你觉得 မႂ်းဝူၼ်ႉဝႃႈ မိူၼ်ၸိူင်ႉၼင်ႇဝႃႈ ၵဝ်ဝူၼ်ႉဝႃႈၼႆၵေႃႈ 我觉得 ၼႆၶႃႈၼေႃႈ။ ၵဝ်ဝူၼ်ႉဝႃႈ 缅甸 မိူင်းမၢၼ်ႈၶႃႈၼေႃႈ။ 人民 ၼႆႉ ပွင်ႇဝႃႈ ၵူၼ်းမိူင်းၶႃႈၼေႃႈ။ 缅甸人民 ၼႆၵေႃႈ ပွင်ႇဝႃႈ ဢူဝ်ႇၶေႇ ၵူၼ်းမိူင်းမၢၼ်ႈ ၼႆၶႃႈၼေႃႈ။ ၵူၼ်းၼႂ်းမိူင်းမၢၼ်ႈၼႆႉ ပေႃးၵူၼ်းၼႂ်းမိူင်းမၢၼ်ႈ ၼႆၵေႃႈ ပွင်ႇဝႃႈ ပႃးၶႄႇၶၢင်ယၢင်းတႆး ပႃးမူတ်း ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ပဵၼ်ၸၢဝ်းၶိူဝ်းၸိူဝ်းၼႆႉၶႃႈၼေႃႈ။ 怎么样 ၼႆၵေႃႈ ပွင်ႇဝႃႈ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ 你觉得缅甸人民怎么样 ၼႆၵေႃႈ မႂ်းဝူၼ်ႉဝႃႈ ၵူၼ်းၼႂ်းမိူင်းမၢၼ်ႈၼႆႉ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢူဝ်ႇၶေႇ တီႈၼႆႈၼႆႉ မၼ်းၶႂ်ႈဝႃႈ ပဵၼ်ၵူၼ်းၸႂ်လီႁႃႉ ပဵၼ်ၵူၼ်းၸႂ်ႁၢႆႉႁႃႉ ပဵၼ်ၵူၼ်းယဵၼ်ငႄႈႁႃႉ ပဵၼ်ၵူၼ်းဢမ်ႇပေႃးမီးလွင်ႈယဵၼ်ငႄႈႁႃႉၼႆ မၼ်းၶႂ်ႈလၢတ်ႈလွင်ႈၸိူင်ႉၼႆၶႃႈ လွင်ႈၵေႃႈၶႃႈၼေႃႈ။ မၼ်းထၢမ်ၸိူင်ႉၼႆၶႃႈၼေႃႈ ၸိူင်ႉတီႈၼႆႈၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတူၺ်းထႅင်ႈတီႈၼႆႈၶႃႈၼေႃႈ။ 你买东西会讲价吗？ 你买东西会讲价吗？ မႂ်းသိုဝ်ႉၶူဝ်း မိူဝ်ႈမႂ်းသိုဝ်ႉၶူဝ်းၶွင်ၼၼ်ႉ ၸွင်ႇမႂ်းမေႃသဵတ်ႈၵႃႈမၼ်းႁိုဝ် ၼႆၶႃႈၼေႃႈ။ 你 မႂ်း 买东西 买 ၼႆႉ 买东西 ၼႆႉ ပွင်ႇဝႃႈ သိုဝ်ႉၶူဝ်းၶွင်ၶႃႈၼေႃႈ။ 买 သိုဝ်ႉ 东西 ၶူဝ်းၶွင် 会 ၼႆႉ ပွင်ႇဝႃႈ မေႃၶႃႈၼေႃႈ။ မေႃၼႆႉၵေႃႈၸႂ်ႈ ၸၢင်ႈၼႆႉၵေႃႈၸႂ်ႈၶႃႈၼေႃႈ။ 讲价 ၼႆႉၶႃႈ သမ်ႉပွင်ႇဝႃႈ သဵတ်ႈၵႃႈၶႃႈၼေႃႈ သဵတ်ႈၵႃႈၶၼ်ၶႃႈၼေႃႈ။ ဢူဝ်ႇၶေႇ 你买东西会讲价吗？ 吗 吗 မၼ်းတူဝ်ၼႆႉသမ်ႉ ပေႃးဝႃႈပဵၼ်ၶေႃႈထၢမ်ၼႆၼႆႉ ႁဝ်းလူဝ်ႇသႂ်ႇပၼ်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းလူဝ်ႇသႂ်ႇပၼ်တူဝ်ၼႆႉ တၢင်းလင်မၼ်းၶႃႈၼေႃႈ။ 你买东西会讲价吗 ၼႆၵေႃႈ မိူဝ်ႈမႂ်းသိုဝ်ႉၶူဝ်းၶွင်ၼၼ်ႉ ၸွင်ႇမႂ်းမေႃသဵတ်ႈၵႃႈမၼ်းႁိုဝ် ၼႆၶႃႈၼေႃႈ။ ပေႃးဝႃႈဢမ်ႇမေႃၼႆၵေႃႈ တီႈၼႆႈ ၽၢႆႇၼႃႈတူဝ်ၼႆႉၶႃႈၼေႃႈ 讲价 ၼႆႉ ႁဝ်းလူဝ်ႇသႂ်ႇပၼ် 不 မၼ်းဝႆႉၶႃႈၼေႃႈ။ ဢူဝ်ႇၶေႇ ၶူးတေႁဵတ်းၼႆၶႃႈၼေႃႈ။ 你买东西不会讲价吗 ၼႆၶႃႈၼေႃႈ။ ဢူဝ်ႇၶေႇ 不会 ဢူဝ်ႇၶေႇ လူဝ်ႇသႂ်ႇၵႃႈၼႆၶႃႈၼေႃႈ ၼႆၶႃႈၼေႃႈ ၶူး လူင်းမႃးဢိတ်းၶႃႈၼေႃႈ။ 你买东西不会讲价吗 ၼႆၵေႃႈ မိူဝ်ႈမႂ်းသိုဝ်ႉၶူဝ်းၶွင်ၼၼ်ႉ မႂ်းဢမ်ႇမေႃသဵတ်ႈၵႃႈမၼ်းႁႃႉ ၼႆၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးတူၺ်းထႅင်ႈတၢင်းၼႃႈၼႆႉၶႃႈၼေႃႈ မႅပ်ႈသင်ၶႃႈၼႆၶႃႈၼေႃႈ။ ဢူဝ်ႇၶေႇ 你出国旅游的时候会买纪念品吗？ 你出国旅游的时候会买纪念品吗？ မိူဝ်ႈမႂ်းဢွၵ်ႇလႄႇၼွၵ်ႈမိူင်းၼၼ်ႉ ၸွင်ႇမႂ်းမေႃသိုဝ်ႉၶွင်တွၼ်ႈမၢႆတွင်းႁိုဝ် ၼႆၶႃႈၼေႃႈ။ ဢူဝ်ႇၶေႇ 你 မႂ်း 出国旅游 ၼႆႉ 出国 ၼႆႉ ပွင်ႇဝႃႈ ဢွၵ်ႇမိူင်းၶႃႈၼေႃႈ။ 旅游 ၼႆႉသမ်ႉ ပွင်ႇဝႃႈ လႄႇ။ 出国旅游 ၼႆႉၵေႃႈ ပွင်ႇဝႃႈ ဢွၵ်ႇလႄႇၼွၵ်ႈမိူင်းၶႃႈၼေႃႈ။ 时候 ၼႆႉၵေႃႈ မိူဝ်ႈၽွင်းၶႃႈၼေႃႈ။ 你出国旅游的时候 မိူဝ်ႈၽွင်းမႂ်းဢွၵ်ႇလႄႇၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ 会买 ၼႆႉ ပွင်ႇဝႃႈ မေႃသိုဝ်ႉၶႃႈၼေႃႈ။ 纪念品 纪念品 ၼႆႉသမ်ႉ ပွင်ႇဝႃႈ ၶူဝ်းတွၼ်ႈမၢႆတွင်းၶႃႈၼေႃႈ။ ဢူဝ်ႇၶေႇ ၶူဝ်းတွၼ်ႈမၢႆတွင်းၶႃႈၼေႃႈ။ 你出国旅游的时候会买纪念品吗？ မိူဝ်ႈမႂ်းဢွၵ်ႇလႄႇၼွၵ်ႈမိူင်းၼၼ်ႉ ၸွင်ႇမႂ်းမေႃသိုဝ်ႉၶူဝ်းတွၼ်ႈမၢႆတွင်းႁႃႉ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ 你对中国的哪些文化感兴趣？ 你对中国的哪些文化感兴趣？ ၼႆၶႃႈၼေႃႈ။ မႂ်းသူၼ်ၸႂ်ၼိူဝ်ၾိင်ႈငႄႈမိူင်းၶႄႇဢၼ်လႂ် ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ 你 မႂ်း 对 ၼႆႉ ပွင်ႇဝႃႈ တေႃႇ ၼၼ်ႉၵေႃႈ ၸူးၶႃႈၼေႃႈ။ 中国 ၼႆႉၵေႃႈ ပွင်ႇဝႃႈ မိူင်းၶႄႇ။ 你对中国 ဢူဝ်ႇၶေႇ 哪些 ၼႆႉသမ်ႉ ပွင်ႇဝႃႈ ဢၼ်လႂ်ၶႃႈၼေႃႈ။ 文化 ၼႆႉ ပွင်ႇဝႃႈ ၾိင်ႈငႄႈၶႃႈၼေႃႈ။ ဢူဝ်ႇၶေႇ 文化 ၾိင်ႈငႄႈ။ 感兴趣 ၼႆႉသမ်ႉ ပွင်ႇဝႃႈ သူၼ်ၸႂ်ၶႃႈၼေႃႈ။ 我对中国感兴趣 ၼႆႉၵေႃႈ ပွင်ႇဝႃႈ ၵဝ်သူၼ်ၸႂ်မိူင်းၶႄႇ ၼႆၶႃႈၼေႃႈ။ 哪些 ၼႆႉသမ်ႉ ပွင်ႇဝႃႈ ဢၼ်လႂ်။ 文化 ၼႆႉသမ်ႉ ပွင်ႇဝႃႈ လွင်ႈယဵၼ်ငႄႈ ၾိင်ႈငႄႈဝႃႈ လိၵ်ႈလၢႆးဝႃႈ ၸိူင်ႉၼႆၶႃႈၼေႃႈ။ 哪些文化 ၼႆႉၵေႃႈ ၾိင်ႈငႄႈဢၼ်လႂ်ၶႃႈၼေႃႈ။ ဢူဝ်ႇၶေႇ ပေႃးမႃးပွင်ႇလွင်ႈၵၼ်တင်းမူတ်းၼႆႉၵေႃႈ 你对中国的哪些文化感兴趣 ၼႆၶႃႈၼေႃႈ။ မႂ်းသူၼ်ၸႂ်ၾိင်ႈငႄႈမိူင်းၶႄႇဢၼ်လႂ်လႃႇ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ ဢဝ်လႄႈၵေႃႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ 对 对 ပႆႇၵေႃႈ 感兴趣 ၼႆၶႃႈၼေႃႈ။ ဢူဝ်ႇၶေႇ ၼႆႉၼႆႉ လူဝ်ႇႁဵၼ်းၶဝ် လူဝ်ႇလႆႈတွင်းဝႆႉၶႃႈၼေႃႈ။ 对 ယဝ်ႉၵေႃႈ 感兴趣 ႁဝ်းတေႁိုဝ်ၸႂ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ 我对你感兴趣 ၼႆၵေႃႈ ၵဝ်ၶဝ်ႈၸႂ်မႂ်းၶႃႈၼေႃႈ။ 我对汉语感兴趣 ၼႆၵေႃႈ ၵဝ်ၶဝ်ႈၸႂ်လိၵ်ႈၶႄႇ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၶႃႈ လဵၼ်ႈၶဝ်ၶႃႈၼေႃႈ။ ဢေႃႈ မိူၼ်ၸိူင်ႉၼင်ႇ ႁဝ်းသွၼ်ၼႂ်းပုၵ်ႈၼႆႉၶႃႈၼေႃႈ လဵၼ်ႈၶဝ်ၶႃႈၼေႃႈ။ မၼ်းၵေႃႈတေမိူၼ်ၸိူင်ႉဝႃႈ 出国旅游 ဝႃႈၼႆၵေႃႈ ပွင်ႇဝႃႈ ဢွၵ်ႇလႄႇၼွၵ်ႈမိူင်းၶႃႈၼေႃႈ။ 纪念品 ၼႆၵေႃႈ ပွင်ႇဝႃႈ ၶူဝ်းတွၼ်ႈမၢႆတွင်းၶႃႈၼေႃႈ။ 文化 ၼႆၵေႃႈ ပွင်ႇဝႃႈ ၾိင်ႈငႄႈ ဢၼ်ၼၼ်ႉၵေႃႈ လိၵ်ႈလၢႆးၼႆၶႃႈၼေႃႈ။ 中国 မိူင်းၶႄႇၶႃႈၼေႃႈ။ 感兴趣 ပွင်ႇဝႃႈ ဢူဝ်ႇၶေႇ သူၼ်ၸႂ်ၶႃႈၼေႃႈ။ ဢေႃႈ မိူၼ်ၸိူင်ႉၼႆၼႆႉ ႁဝ်းလႆႈတႅမ်ႈဝႆႉၼႂ်းပပ်ႉႁဝ်းသေ ၵႆႉလူၺ်ႈၵႆႉဢၢၼ်ႇပၼ်ၶႃႈၼေႃႈ။ ပေႃးႁဝ်းဢမ်ႇႁဵတ်းၸိူင်ႉၼၼ်ၼႆ ႁဝ်းတူၺ်းပုၵ်ႈၼႆႉယဝ်ႉ ႁဝ်းၶိုၼ်းဢၢၼ်ႇတူၺ်းထႅင်ႈပုၵ်ႈၼႃႈၼႆၵေႃႈ ႁဝ်းတေလိုမ်းပုၵ်ႈၼႆႉယဝ်ႉ ၸင်ႇၶိုၼ်းဢၢၼ်ႇတူၺ်းပုၵ်ႈၼႃႈၼႆ မၼ်းတေပဵၼ်ၸိူင်ႉၶႃႈၼေႃႈ။ ဢေႃႈၶႃႈ ပေႃးႁဵတ်းၸိူင်ႉၼၼ် ၸိူင်ႉၶူးဝႃႈၼၼ်ႉၼႆ ပုၵ်ႈၼႆႉ ႁဝ်းတူၺ်းပုၵ်ႈၼႆႉၼႆၵေႃႈ ႁဝ်းမၢႆဝႆႉ တွင်းဝႆႉ ၶိုၼ်းဝႃႈၸွမ်းဢိတ်းၼႆ။ ပေႃးထိုင်ပုၵ်ႈၼႃႈမႃးၼႆၵေႃႈ ပွင်ႇဝႃႈ ဢၼ်ႁဝ်းတူၺ်းပုၵ်ႈၼႆႉၼႆ ႁဝ်းသမ်ႉပေႃးမၢႆဝႆႉယဝ်ႉၼႆၵေႃႈ မၼ်းၶိုၼ်းပႃးၵႂႃႇၸွမ်းပုၵ်ႈၼႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ၼႆႉမၼ်းပဵၼ်လွၵ်းလၢႆးႁဝ်း ၸူႉၶွမ်ႇ သင်ၸိူဝ်ႉမၼ်း ထႆႇၵႂၢမ်းမၼ်းမဵဝ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ႁဵၼ်းၵႂႃႇၸွမ်းၵၼ်လႆႈၶႃႈၼေႃႈ။ ဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ထၢမ်မႃးတီႈၼႂ်းၶွမ်ႇမႅၼ်ႉဝႆႉ တႅမ်ႈဝႆႉ ၶွမ်ႇမႅၼ်ႉမၼ်းဝႆႉတီႈၼႂ်းတႂ်ႈၼႆႉၶႃႈၼေႃႈ။ သင်ၶူးႁပ်ႉႁၼ်ၼႆၵေႃႈ ၶူးတေ ဢူဝ်ႇၶေႇ မႃးတွပ်ႇပၼ်ၶႃႈ။ မႂ်ႇသုင်ၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈၼေႃႈ။